ထိုင်နေ ထိုင်နေ ကုန်ထိုင်နေ။ ဘုရားကြီးတောင် မကြုံပါဘူး ဖြစ်သွားပြီ။ ကုန်ပဲ ကုန်။ မဟုတ်ဘူးတော့ ကုန် အဲ့ဒါ ဟိုကတော့ ဖြစ်သွားပြီ။ ထီးတော့ ဆုံးသွားပြီ။ ဘုရားကြီး ထီးတော့ ကုန်ဆုံးသွား။ ထိုင်နေ ထိုင်နေကြအောင်။ ထိုင်နေကြအောင်။ လှုပ်တော့ လှုပ်တော့ ရှိတယ်။ မႂ်းၼႃႇ ဢၼ်တႃႇတေၵႅတ်ႇၶႄၵူၼ်းၶိူဝ်းႁဝ်း ၵူႈၶိူဝ်းၶိူဝ်းၼၼ်ႉၼႆႉ ပုၼ်ႈၽွၼ်း ၵူႈၶိူဝ်းၶိူဝ်း မီးပုၼ်ႈၽွၼ်း တႃႇတေၵႅတ်ႇၶႄၸိူဝ်ႉၶိူဝ်းတူဝ်ၵဝ်ႇယူႇ။ ၵူၺ်းၵႃႈ တေဢမ်ႇလႆႈၵႂႃႇပေႉၵိၼ်ထႅင်ႈၶိုၼ်းၼိုင်ႈၼႃႇ။ ၵႅတ်ႇၶႄၶိူဝ်းတူဝ်ၵဝ်ႇမႃးၼၼ်ႉ တေလႆႈဢဝ်ၶိူင်ႈၵွင်ႈၵၢင်ႇႁဝ်းၼၼ်ႉ ၵႅတ်ႇၶႄလႅၼ်လိၼ် တီႈၵူၼ်းတၢင်ႇမိူင်း တေၶဝ်ႈမႃးပေႉၵိၼ်ၵူၼ်းမိူင်းႁဝ်းၼၼ်ႉ ပုၼ်ႈၽွၼ်းလူဝ်ႇလႆႈႁဵတ်းၸိူင်ႉၼႆၵူၺ်း။ ပေႃးဝႃႈယူႇၼႂ်းမိူင်းၼႆၵေႃႈ မီးပုၼ်ႈၽွၼ်းဢၼ်ပဵၼ်ယႄး ဢၼ်ၼၼ်ႉၵေႃႈႁွင်ႉဝႃႈႁၢၼ်ၼေႃႈ။ ယူႇၼႂ်းမိူင်းသေလႄႈ တူၺ်းထိုင်ပၼ် လွင်ႈယူႇလွင်ႈၵိၼ်ၵူၼ်းမိူင်းႁဝ်းၶႃႈၼႃႇ။ ၽႂ်ႁၢႆႉၺွပ်းတူၵ်းၶွၵ်ႈ ၽႂ်ပူၼ်ႉပႅၼ်ပၵ်းပိူင်မၢႆမီႈ ၺွပ်းတူၵ်းၶွၵ်ႈ ပေႃးမၼ်းႁၢႆႉႁႅင်းၼႃႇၵေႃႈ ဢဝ်တၢႆ မၼ်းၵေႃႈမီးသွင်မဵဝ်းၶႃႈ။ ယဝ်ႉမိူဝ်ႈၸိူင်ႉၼၼ်လႄႈ ပေႃးၸိူင်ႉၼၼ်လႄႈ ၵူၼ်းမိူင်းႁဝ်းၶႃႈ တေလႆႈယူႇလီၵိၼ်လီ ၵူၼ်းမိူင်းႁဝ်းၶႃႈ တေၸၢင်ႈထၢင်ႇႁၢင်ႈပူၵ်းပွင်ၽဝတူဝ်ၵဝ်ႇ ဢၼ်ပၢႆႈယူႇဝၢၼ်ႈမိူင်းပိူၼ်ႈၸိူဝ်းၼႆႉၵေႃႈ တေၸၢင်ႈထၢင်ႇႁၢင်ႈမႃးၸွႆႈပူၵ်းပွင်ၽႅၼ်ႇလိၼ်ဝၢၼ်ႈမိူင်းႁဝ်းၶႃႈ။ ဢၼ်ၼၼ်ႉတေပဵၼ်ငဝ်းလၢႆးလီတႄႉတႄႉၶႃႈ။ ၵူၺ်းၵႃႈ ဢွၼ်တၢင်းသုတ်းတႄႉ ၵွၼ်ႇတေႁဵတ်းလႆႈၸိူင်ႉၼႆၼႆႉ လူဝ်ႇၶူမ်ႈမၼ်းၵူႈၽၢႆႇၽၢႆႇသေလႄႈ ၵူၼ်ႇပင်းပႅတ်ႈသိုၵ်းမၢၼ်ႈ ယိုတ်းသိုၵ်းမၢၼ်ႈ ပူတ်းပႅတ်ႈၵွင်ႈသိုၵ်းမၢၼ်ႈၵွၼ်ႇ လိုပ်ႈသိုၵ်းမၢၼ်ႈဢွၵ်ႇၵၢၼ်မိူင်းၵွၼ်ႇ။ သိုၵ်းၼၼ်ႉ လူဝ်ႇလႆႈယူႇၽၢႆႇတႂ်ႈၵၢၼ်မိူင်း လူဝ်ႇယူႇၽၢႆႇတႂ်ႈပႃႇတီႇၵၢၼ်မိူင်း။ သိုၵ်းၼၼ်ႉ မီးပုၼ်ႈၽွၼ်း ႁူမ်ႇလူမ်ႈၽႅၼ်ႇလိၼ်ဝၢၼ်ႈမိူင်း။ သင်ဝႃႈမီးၽူႈၶဵၼ်တၢင်ႇမိူင်းမႃးလုၵ်ႉလၢမ်းၼႆ သိုၵ်းၵူႈၶိူဝ်းၶိူဝ်းၼၼ်ႉ မီးပုၼ်ႈၽွၼ်း လူဝ်ႇလႆႈၵႅတ်ႇၶႄ။ ဢၼ်ၼၼ်ႉ ၶဝ်ယုၵ်ႉၼိဝ်ႉတႅၵ်ႈ မိူၼ်ၸိူင်ႉၼင်ႇမိူင်းၶႄႇ။ ၶႄႇၼႆႉ ၶဝ်ၵေႃႈဢဝ်ၵူႈၸၢဝ်းၶိူဝ်း တွၼ်ႈတႃႇတေႁဵတ်းသိုၵ်းၼၼ်ႉ။ ၵူၺ်းၵႃႈဝႃႈ ၵူႈၸၢဝ်းၶိူဝ်း တီႈၵႂႃႇႁဵတ်းသိုၵ်းမိူင်းၶႄႇၼၼ်ႉ ဢမ်ႇၸႂ်ႈဝႃႈ တေလႆႈၵႅတ်ႇၶႄပၼ်ၸၢဝ်းၶိူဝ်းၶႄႇၵူၺ်း၊ တေလႆႈၵႅတ်ႇၶႄပၼ်ၵူၼ်းမိူင်းၶႄႇ။ ၵူၼ်းမိူင်းၶႄႇၼၼ်ႉ တေဢမ်ႇလႆႈဢဝ်ၵူၼ်းၶိူဝ်းၶႄႇၶိူဝ်းလဵဝ်ၵူၺ်း၊ တေလႆႈဢဝ်ၵူၼ်းၵူႈၶိူဝ်းၶိူဝ်းၼၼ်ႉ ပဵၼ်ၵူၼ်းမိူင်းၶွင်ၶႄႇ။ ၵမ်းၼႆႉ မိူၼ်ၸိူင်ႉၼင်ႇမိူင်းထႆးၼႆႉ မိူင်းထႆးၼႆႉ တေမီးယူႇ သၢမ်ၸႄႈတွၼ်ႈ 77 ၸႄႈတွၼ်ႈ မီးယူႇသၢမ်ပွတ်းၼေႃႈ၊ သၢမ်ပွတ်းသၢမ်တွၼ်ႈၶႃႈၼေႃႈ၊ သၢမ်ၽၢၵ်ႈၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇၽၢၵ်ႈ သီႇၽၢၵ်ႈၶႃႈၼေႃႈ၊ ၽၢၵ်ႈၼိူဝ် ၽၢၵ်ႈၵၢင် ၽၢၵ်ႈဢီႇသၢၼ် ၽၢၵ်ႈတႂ်ႈ တေမီးသီႇၽၢၵ်ႈၶႃႈၼေႃႈ။ တေမီး ပွတ်းမိူင်းတႆးသမ်ႉႁွင်ႉပွတ်းၶႃႈၼႃႇ၊ မိူင်းတႆးပွတ်းဢွၵ်ႇ မိူင်းတႆးပွတ်းႁွင်ႇ မိူင်းတႆးပွတ်းၸၢၼ်းၼႆႉ ႁဝ်းၶႃႈမီးသၢမ်ပွတ်းၼေႃႈ။ မိူင်းတႆးပွတ်းၵၢင်ၼႆႉၵေႃႈ တေဢမ်ႇမီးၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းတီႈၼႆႈၼႆႉ ပေႃးႁဵတ်းၸိူင်ႉၼၼ် ပေႃးမိူၼ်ၸိူင်ႉၼင်ႇမိူင်းထႆးၼႆႉ ၵူႈၶိူဝ်းၶိူဝ်းလႆႈၵတ်းယဵၼ်ၼေႃႈ။ ပဵၵ်ႉသမ်ႉဝႃႈ မၼ်းပိူင်ႈၵၼ်တင်းၽႃႇသႃႇ ပိူင်ႈၵၼ်တင်းၵႂၢမ်းလၢတ်ႈၼႃႇ ပိူင်ႈၵၼ်တင်းလိၵ်ႈလၢႆးၽိင်ႈငႄႈၵေႃႈယဝ်ႉ ၵူၺ်းၵႃႈ ၵမ်းလိုၼ်းသုတ်းသုတ်းမၼ်းၼႆႉ မၼ်းတိုၼ်းတေလႆႈယူႇႁူမ်ႈၵၼ်ၵူၺ်း တႃႇတေလႆႈယူႇၵတ်းယဵၼ်။ ပေႃးဝႃႈ တႃႇၶိူဝ်းဢဝ်ၶိူဝ်းမႂ်း ဢဝ်သိုၵ်းႁဝ်းၼၼ်ႉ ၵႅတ်ႇၶႄၶိုၼ်းၶိူဝ်းၽႂ်ၶိူဝ်းမၼ်းၼႆႉ ဢဝ်ၵူၼ်းၶိူဝ်းပလွင်ၵႂႃႇႁဵတ်းသိုၵ်းပလွင် ၵႅတ်ႇၶႄၶိူဝ်းပလွင် ၵူၼ်းၶိူဝ်းပလွင်ၼၼ်ႉ တေလႆႈထုၵ်ႇသိုၵ်းၼၼ်ႉပေႉၵိၼ်ၼႆလႄႈ ၵူၼ်းၶိူဝ်းပလွင်ၵေႃႈ ဢမ်ႇလႆႈၵတ်းယဵၼ်။ ၵမ်းၼႆႉ ဢဝ်ၵူၼ်းၶိူဝ်းတႆးမႃးၵႅတ်ႇၶႄၵူၼ်းၶိူဝ်းတႆး ဢဝ်ၵူၼ်းၶိူဝ်းတႆးႁဵတ်းသိုၵ်းတႆးႁေ ၵႅတ်ႇၶႄၵူၼ်းၶိူဝ်းတႆး မၼ်းၵေႃႈ မၼ်းၵႅတ်ႇၶႄလႆႈၼႃႇ။ ဢၼ်ႁဝ်းၶႃႈႁၼ်မႃးၼႆႉ 60 ပီပၢႆဢႃႉ ဢၼ်ဝႃႈ တပ်ႉသိုၵ်းတႆးလူဝ်ႇလႆႈၵႅတ်ႇၶႄပၼ်ၵူၼ်းၶိူဝ်းတႆးၼႆႉ မၼ်းၸႂ်ႈ မၼ်းၶိုၼ်းဢဝ်ၵူၼ်းၶိူဝ်းတႆးၵႅတ်ႇၶႄပၼ်တပ်ႉသိုၵ်းတႆးၵူၺ်း ၵူႈဝၼ်းၼႃႇ။ ၵူၼ်းၶိူဝ်းပလွင်ၵေႃႈ မၼ်းၶိုၼ်းၵႂႃႇၵႅတ်ႇၶႄပၼ်ၵူၼ်းသိုၵ်းပလွင်ၵူၺ်းၼႃႇ။ ၵူၼ်းၶိူဝ်းဝႃႉၵေႃႈ ၵႂႃႇႁဵတ်းသိုၵ်းဢေႃႈ ၶိုၼ်းၵႅတ်ႇၶႄပၼ်သိုၵ်းဝႃႉၵူၺ်းၼႃႇ ဢမ်ႇၸၢင်ႈၵႅတ်ႇၶႄပၼ်ၵူၼ်းမိူင်းလႆႈ။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ တႃႇတေၵႅတ်ႇၶႄပၼ်ၵူၼ်းမိူင်းလႆႈၼၼ်ႉၼႆႉ တေဢမ်ႇလႆႈဢဝ်ၶိူဝ်းၵဝ်ၶိူဝ်းမႂ်းပဵၼ်ယႂ်ႇ၊ တေလႆႈဢဝ်ၽႅၼ်ႇလိၼ်ဝၢၼ်ႈမိူင်းႁဝ်းပဵၼ်ယႂ်ႇ၊ တေလႆႈဢဝ်ၵူၼ်းမိူင်းႁဝ်းပဵၼ်ယႂ်ႇ။ ပေႃးႁဵတ်းၸိူင်ႉၼၼ်လႆႈ ၵူႈၶိူဝ်းၶိူဝ်းယွမ်းႁပ်ႉလႆႈၶႃႈ။ ပေႃးၵူႈၶိူဝ်းယွမ်းႁပ်ႉလႆႈယဝ်ႉၵွၼ်ႇ ဝၢၼ်ႈမိူင်းၸင်ႇၵွႆႈလႆႈၵတ်းယဵၼ်။ မိူၼ်ၸိူင်ႉမိူင်းပိူၼ်ႈၵူႈမိူင်းမိူင်းၶႃႈ မၼ်းမီးၶႃႈလူး ဝႃႈၵူၼ်းၶိူဝ်းလဵဝ် ၵႂႃႇႁဵတ်းတပ်ႉသိုၵ်းႁင်းၵူၺ်းမၼ်းၼႆလႄႈ ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းၶွင်မၼ်းလႆႈၼၼ်ႉ မီးသေမိူင်းၼႃႇ။ တေႃႇႁႂ်ႈဢမေႇရိၵၢၼ်ႇၶဝ်ၵေႃႈ ယင်းမီးပဵၼ် 50 လၢတ်ႈ မီးပဵၼ်တႃႇလၢႆၸၢဝ်းၶိူဝ်းၶႃႈၼႃႇ။ မီး 50 မိူင်းမႃးႁူမ်ႈၵၼ်ၼႃႇ မီးလၢႆၸၢဝ်းၶိူဝ်းယူႇၽွမ်ႉၵၼ်။ ၵမ်းလိုၼ်းသုတ်းမႃး ၵူႈၶိူဝ်းၶိူဝ်းၵေႃႈႁဵတ်းသိုၵ်း ၵူႈၶိူဝ်းၶိူဝ်းၵေႃႈၵႅတ်ႇၶႄၽႅၼ်ႇလိၼ် ၵူၺ်းၵႃႈယူႇၽၢႆႇတႂ်ႈလူင်ပွင်ၸိုင်ႈၸီႉသင်ႇ။ ၵမ်းၼႆႉ သိုၵ်းၵူႈၶိူဝ်းၶိူဝ်းၼၼ်ႉၵေႃႈ ယူႇၽၢႆႇတႂ်ႈၸွမ်ပွင်သိုၵ်းၼၼ်ႉၸီႉသင်ႇ။ ပေႃးႁဵတ်းၸိူင်ႉၼၼ်ၼႆ လၢတ်ႈလႆႈသေဢမ်ႇဝႃႈၵေႃႈ လႆႈယူႇလီၵတ်းယဵၼ်ၶႃႈ။ ႁဵတ်းသင်လႄႈ ဢမေႇရိၵၢၼ်ႇၶဝ်မႃးပဵၼ်မႃးလႆႈမၢႆၼိုင်ႈၶွင်ၵမ်ႇၽႃႇလႃႇၼႆႉ တႄႉတႄႉမၼ်းၼႆႉ ဢမေႇရိၵၢၼ်ႇၼႆႉ ၶိူဝ်းၶဝ်ၵေႃႈဢမ်ႇၸႂ်ႈယႂ်ႇၵႃႈႁိုဝ်ၼႃႇ။ ႁူဝ်ၼပ်ႉၵူၼ်းၶဝ်ၵေႃႈ မီးမွၵ်ႈ 300 400 လၢၼ်ႉၼႆၵူၺ်းၼႃႇ၊ မွၵ်ႈ 300 400 လၢၼ်ႉၼႆၵူၺ်း ဢမေႇရိၵၢၼ်ႇၶဝ်ၼႆႉ ႁူဝ်ၼပ်ႉၵူၼ်းၶွင်ၶဝ်။ ၵူၺ်းၵႃႈ ႁဵတ်းသင်လႄႈ ဢမေႇရိၵၢၼ်ႇၶဝ်ၼႆႉ ပဵၼ်မႃးမၢႆၼိုင်ႈလႄႈၼႆႉ ယွၼ်ႉပိူဝ်ႈၶဝ်ႁူမ်ႈဢဝ်လႆႈၵူႈၸၢဝ်းၶိူဝ်း ဢမ်ႇဝႃႈတေမီးၽႃႇသႃႇသင် မီးၵႂၢမ်းလၢတ်ႈသင် မီးၶူဝ်းၼုင်ႈသင်ၵေႃႈယဝ်ႉ ဢၼ်ၼၼ်ႉပဵၼ်ၽိင်ႈငႄႈၽိင်ႈထုင်းၽၢႆႇမၼ်း ႁဵတ်းၵႂႃႇလႃႈ။ ၵူၺ်းၵႃႈ တႃႇတေပဵၼ်သုၼ်ၵၢင်မိူင်းဢမေႇရိၵၢၼ်ႇၼႃႇၼႆ ၶဝ်လႆႈၸႂ်ႉလိၵ်ႈဢမေႇရိၵၢၼ်ႇ ပီႈၼွင်ႉတဢၢင်း မီးၺႃးၾိင်ႈထုင်းၸိူင်ႉႁိုဝ် ႁဝ်းတေဢမ်ႇလႆႈၶႅၼ်ၵၼ် ႁဝ်းတေဢမ်ႇလႆႈႁၢမ်ႈၵၼ် ႁဵတ်းလႆႈတဵမ်ထူၼ်ႈ။ ၵူၺ်းၵႃႈ တေဢမ်ႇလႆႈၵႂႃႇတဵၵ်းပႅတ်ႈလိၵ်ႈၶိူဝ်းလႂ်ၶိူဝ်းၼိုင်ႈ တေဢမ်ႇလႆႈၵႂႃႇတဵၵ်းပႅတ်ႈၵႂၢမ်းၶိူဝ်းလႂ်ၶိူဝ်းၼိုင်ႈ ၼႃႇ။ ၵူၺ်းၵႃႈဝႃႈ သင်ၸိူဝ်ႉဝႃႈ ၵူၼ်းၶိူဝ်းၼၼ်ႉမၼ်း လိၵ်ႈမၼ်းၼႆႉ မၼ်းပေႃးမီးတီႈၸႂ်ႉမၼ်း မၼ်းၶႂ်ႈႁဵတ်းဢၼ်ၼၼ်ႉၵေႃႈ လွင်ႈၶွင်မၼ်းၼေႃႈ။ မိူၼ်ၸိူင်ႉမိူင်းထႆးၼႆႉ ယွၼ်းၶဝ်ဝႃႈ ထႆးၶဝ်ဢမ်ႇႁၢမ်ႈၶႃႈလူး လိၵ်ႈယွၼ်းသူယႃႇပေတႅမ်ႈၼႆ ၶဝ်ဢမ်ႇႁၢမ်ႈၼႃႇ။ ၵႂၢမ်းယွၼ်းသူယႃႇပေလၢတ်ႈၼႆ ပိူၼ်ႈႁၢမ်ႈၼႃႇ။ ၵမ်းလိုၼ်းသုတ်းမႃး ယွၼ်းၶဝ်ဝႃႈ ပေႃးမေႃလိၵ်ႈထႆးၵေႃႈ ယဝ်ႉမူတ်း ဢမ်ႇတွင်ႈၵႂႃႇသုမ်းၶၢဝ်းယၢမ်း ဢမ်ႇတွင်ႈၵႂႃႇႁဵတ်းဢီႈသင်မၼ်းၼေႃႈ။ မေႃလိၵ်ႈထႆးၵေႃႈလႆႈဝႃႈ လူဝ်ႇမေႃလိၵ်ႈထႆး လိၵ်ႈဢင်းၵိတ်ႉ လိၵ်ႈၶႄႇ ပေႃးလႆႈသၢမ်ၽႃႇသႃႇၼႆ လုမ်ႈၾႃႉၼႆ ၵႂႃႇလႆႈၵူႈမိူင်းဢႃႈၼႆ ၶဝ်ဝူၼ်ႉဝႃႈၸိူင်ႉၼၼ်ၼေႃႈ။ ဢမ်ႇတွင်ႈသုမ်းၶၢဝ်းယၢမ်း ၵႂႃႇႁဵတ်းလိၵ်ႈယွၼ်း လိၵ်ႈယွၼ်းဢႃႈၼႃႇ။ ၵမ်းလိုၼ်းမႃး ယွၼ်းဢဝ်ၵေႃႈ ပႅတ်ႈဢဝ်လိၵ်ႈၶဝ်ၼႆႉၼႃႇ။ ၵႂၢမ်းလၢတ်ႈၶဝ်ယွၼ်းၼႆႉ ထၢမ်ဝႃႈ ထႆးၶဝ်ႁၢမ်ႈႁႃႉ ၵႂၢမ်းလၢတ်ႈယွၼ်းၼႆႉ ထႆးၵေႃႈဢမ်ႇႁၢမ်ႈၶႃႈၼႃႇ။ ၵူၺ်းၵႃႈ လုၵ်ႈဢွၼ်ႇယွၼ်းၶဝ်ၼၼ်ႉ ၵႂၢမ်းယွၼ်းဢၼ်ၼၼ်ႉ ဢမ်ႇၶႂ်ႈလၢတ်ႈဢႃႈၼႃႇ ဢဝ်ၵႂၢမ်းထႆးလၢတ်ႈတေႃႇၵၼ်ၼႆႉတႄႉ ဝႃႈ ဢၼ်ၼၼ်ႉတႄႉ မၼ်းၸိုဝ်ႈဝႃႈ ၵႂႃႇတဵၵ်းတဵင်ၼႆ မၼ်းႁၢႆၼႃႇ။ ၵူၺ်းၵႃႈဝႃႈ ၶဝ်ႁၼ်ဝႃႈ ႁဝ်းဢမ်ႇၸႅၵ်ႇဢမ်ႇၽႄႈၼႃႇ ၶဝ်ၸိုဝ်ႈဝႃႈပဵၼ်ထႆးၼႆၵေႃႈ ယွမ်းႁပ်ႉဝႃႈ ႁဝ်းပဵၼ်ထႆးဢႃႈၼႃႇ။ ၵူၼ်းၶိူဝ်းသင်သေဢမ်ႇဝႃႈ တီႈတေယွမ်းႁပ်ႉဝႃႈ ႁဝ်းပဵၼ်ၵူၼ်းမိူင်းလႂ်မၼ်းၼႃႇ ႁဝ်းတေယွမ်းႁပ်ႉလူၺ်ႈဝႃႈ ႁဝ်းယိပ်းဝႆႉၵိုၵ်းမိူင်းမိူင်းလႂ် ႁဝ်းယိပ်းဝႆႉၵိုၵ်းမိူင်းမိူင်းလႂ်။ ပေႃးႁဝ်းယိပ်း မိူၼ်ၸိူင်ႉဝႃႈ တႆးႁဝ်းမႃးယူႇမိူင်းထႆးၼႆ လႆႈယိပ်းဝႆႉၵိုၵ်းမိူင်းမိူင်းထႆး ၶဝ်ႁွင်ႉပၼ်ပရၸႃးၸူၼ်းၼၼ်ႉၶႃႈၼႃႇ။ ပေႃးၶဝ်လႆႈယိပ်းဝႆႉၼၼ်ႉၼႆ ၶဝ်ၵေႃႈယွမ်းႁပ်ႉဝႃႈ ႁဝ်းၼႆႉပဵၼ်ၵူၼ်းထႆးဢႃႈ။ ၵူၺ်းၵႃႈ ပဵၼ်ၸိူဝ်ႉၶိူဝ်းသင်ထႅင်ႈလႃႇ ၼၼ်ႉတႄႉ ၶဝ်တေမီးဢႃႈ တေမီးမုင်ႉၼႆႉ ယၢင်းၼႆႉၼေႃႈ တႆးၼႆႉ မွၼ်းၼႆႉ ဢႃႇၶႃႇၼႆႉ လႃးႁူႇၼႆႉ မီးၵူႈၸၢဝ်းၶိူဝ်းၶႃႈၼႃႇ။ ၵႂၢမ်းၽႂ်ၵႂၢမ်းမၼ်းမီးမူတ်းဢႃႈ။ ၾိင်ႈငႄႈၾိင်ႈထုင်းၽႂ်ၾိင်ႈထုင်းမၼ်း မိူၼ်ၸိူင်ႉၼင်ႇ ၾိင်ႈထုင်းမုင်ႉဢႃႈၼႆၵေႃႈ ထႆးၶဝ်ၵေႃႈဢမ်ႇႁၢမ်ႈသင် ဢမ်ႇႁၢမ်ႈသေဢမ်ႇၵႃးၼႆ ပိူၼ်ႈတင်းမီးထႅင်ႈ ၵၢၼ်တူၺ်းထိုင်ၾိင်ႈငႄႈၾိင်ႈထုင်း ဢၼ်ဝႃႈၽၢႆႇဝတ်ႉထၼထမ်းၼႆႉ ၽၢႆႇၾိင်ႈငႄႈၾိင်ႈထုင်းၼႆႉ ပိူၼ်ႈမီးမႃးထႅင်ႈၶႃႈၼေႃႈ။ တေတႃႇတေ မိူၼ်ၸိူင်ႉၼင်ႇ ယၢင်းၶဝ်လူဝ်ႇႁဵတ်းၸိူင်ႉၼၼ်ၸိူင်ႉၼႆ ၶဝ်ပဵၼ်ပီမႂ်ႇၶဝ် လူင်ပွင်ၸိုင်ႈထႆးၵေႃႈၸွႆႈထႅမ်ႁေ မုင်ႉၶဝ်လူဝ်ႇႁဵတ်းၸိူင်ႉၼၼ်ၸိူင်ႉၼႆ လူင်ပွင်ၸိုင်ႈထႆးၵေႃႈၸွႆႈထႅမ်ႁေ ယွၼ်ႉပိူဝ်ႈ မုင်ႉၶဝ်တီႈၶဝ်တေလႆႈတၢင်းၸွႆႈထႅမ်ၼၼ်ႉၵေႃႈ မုင်ႉၶဝ်ၵူႈၵေႃႉၵေႃႉတေလႆႈသၢင်ႈၶွၼ်ႇၶဝ်ၼႂ်းမိူင်းထႆးဢႃႈ။ ယၢင်းၵေႃႈ တေႃႇၼင်ႇၼၼ် မႃးယူႇၼႂ်းမိူင်းထႆးၼႆႉ ပေႃးၶဝ်လႆႈဝႆႈထႆးယဝ်ႉၼႆ ပေႃးၶဝ်မီးလၢႆးလႆႈ ၵူႈၵေႃႉၵေႃႉ တိုၼ်းတေလႆႈသၢင်ႈၶွၼ်ႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၶိုၼ်းမိူဝ်းပူၵ်းပွင်ၶဝ်ၶိုၼ်းၼၼ်ႉၵေႃႈ ပဵၼ်ငိုၼ်းၶွၼ်ႇၶွင်ၶဝ်ဝႆႉ။ ပေႃးဝႃႈလူဝ်ႇၵႂႃႇလူဝ်ႇပႆ သဵၼ်ႈတၢင်းသၢႆတၢင်းၼႆ တေလႆႈႁဵတ်းပၼ်ထႆးၵူၺ်း ဢမ်ႇၸႂ်ႈ၊ တေလႆႈႁဵတ်းပၼ်ပႃးၵူႈၸၢဝ်းၶိူဝ်း။ ဢမ်ႇဝႃႈၼမ်ႉမႃးၾႆးဢမ်ႇထိုင် ငိုၼ်းလူင်ပွင်ၸိုင်ႈၼၼ်ႉ တိုၼ်းတေလႆႈႁဵတ်းပၼ်ၵူၺ်း။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ၵူၼ်းမိူင်းတႆးႁဝ်းၶႃႈ ၵူႈၶိူဝ်းၶိူဝ်းၶႃႈၼေႃႈ၊ ၵူၺ်းၵႃႈ တႃႇတေပဵၼ်မႃးလႆႈၸိူင်ႉၼၼ်ၼၼ်ႉ ဢွၼ်တၢင်းသုတ်းတႄႉ တိုၼ်းလူဝ်ႇလႆႈၵူၼ်ႇပင်းပႅတ်ႈသိုၵ်းမၢၼ်ႈႁႂ်ႈလႆႈၼႃႇ။ ပေႃးဢမ်ႇၵူၼ်ႇပင်းပႅတ်ႈသိုၵ်းမၢၼ်ႈလႆႈတႄႉ ပေႃးဢမ်ႇၵူၼ်ႇပင်းလႆႈသိုၵ်းမၢၼ်ႈၵေႃႈ သိုၵ်းမၢၼ်ႈၵေႃႈ တိုၵ်ႉတေၶီႇၸိၵ်းၶီႇၸွၵ်း ႁႂ်ႈပၼ်ႁႅင်းၸုမ်းၼိုင်ႈ မၢင်ၸုမ်းၼိုင်ႈ ႁဵတ်းၼႆ မၼ်းတေဢမ်ႇယႂ်ႇပွၵ်ႈၼႃႇ။ ၵူၺ်းၵႃႈ ပေႃးသိုၵ်းမၢၼ်ႈလူမ်ႉလူင်းၵႂႃႇၼႆ ပေႃးဝႃႈ NUG ၶဝ်ၼႆႉၶိုၼ်ႈမႃး ပေႃးၶဝ်ၸႂ်ၵႂၢင်ႈ ပေႃးဝႃႈၶဝ်ၶႂ်ႈႁၼ်ဝၢၼ်ႈမိူင်းလႆႈၶိုၼ်ႈယႂ်ႇတႄႉတႄႉ ၶဝ်ၵေႃႈတေလႆႈႁူမ်ႈၵူႈၸုမ်း တေလႆႈႁူမ်ႈၵူႈၶိူဝ်း တေဢမ်ႇလႆႈၸႅၵ်ႇၽႄၶိူဝ်းလႂ်ၶိူဝ်းၼိုင်ႈဢွၵ်ႇ ႁႂ်ႈၵူႈၶိူဝ်းၶိူဝ်းယွမ်းႁပ်ႉလႆႈၼၼ်ႉၼႆ လူင်ပွင်ၸိုင်ႈ NUG တေလႆႈႁဵတ်းၼႄ တေလႆႈၼႄၼမ်ႉၼႄတူဝ်မၼ်း တေလႆႈၼႄၽၢင်ႁၢင်ႈမၼ်း တေလႆႈၼႄၼမ်ႉၸႂ်ၶဝ်။ ပေႃးဝႃႈ NUG ၶိုၼ်ႈမႃးပုပ်ႉ တိုၵ်ႉၵႂႃႇလၢႆးဝႃႇတၵူၼ်းၶိူဝ်းယႂ်ႇ တိုၵ်ႉၵႂႃႇလၢႆးသိုၵ်းမၢၼ်ႈဝႃႈၼႆၸိုင် ၵူၼ်းမိူင်းတႆးၵူႈၶိူဝ်းၶိူဝ်း ထုၵ်ႇလီလႆႈႁူမ်ႈမႃးၼႆသေလႄႈ လုၵ်ႉၶိုၼ်ႈတိုၵ်းပႅတ်ႈ NUG သိုၵ်းမၢၼ်ႈၶဝ်ထႅင်ႈၼႃႇ။ တေလႆႈႁူမ်ႈမႃးတင်း ၶၢင် ၶျၢင်း ယၢင်း မွၼ်း ရၶႅင်ႇ ၶိုၼ်းတိုၵ်းပႅတ်ႈထႅင်ႈၼႃႇ။ ပေႃးၶဝ်ဢမ်ႇႁဵတ်းလီ ပေႃးၶဝ်ႁဵတ်းလီၵေႃႈ ပွင်ႇဝႃႈ ၼေႇပျီႇတေႃႇၵေႃႈ ပဵၼ်ၶွင်ႁဝ်းဢႃႈၼႃႇ၊ မိူင်းႁဝ်းၼႆႉ ဢၼ်ပဵၼ်ၼႆႉၵေႃႈ ပဵၼ်ၶွင်ၶဝ်ဢႃႈၼႃႇ။ ယွၼ်ႉပိူဝ်ႈၵူႈၵေႃႉၵေႃႉ ပဵၼ်ၸဝ်ႈၶွင်မၼ်းၶႃႈ ၽႅၼ်ႇလိၼ်ၼႃႇ။ မၼ်းတေမီးဢၼ်တေဢုပ်ႉပိူင်ႇၽွင်းငမ်းၽႅၼ်ႇလိၼ်ၼႃႇ ၼႆႉ မၼ်းတေပဵၼ်ၽႂ်လႃႇၼႆ တေပဵၼ်လူင်ပွင်ၸိုင်ႈၶႃႈ။ လူင်ပွင်ၸိုင်ႈ လုၵ်ႉတီႈလႂ်မႃးလႃႇၼႆ လုၵ်ႉတီႈၵူၼ်းမိူင်း တွတ်ႈၶႅပ်းၵၢင်ၸႂ် လိူၵ်ႈၶိုၼ်ႈမႃးၶႃႈၼႃႇ။ ၵမ်းၼႆႉ သိုၵ်းၼႆႉ ၸွမ်ပွင်သိုၵ်းႁဝ်း တေဢဝ်ၵူၼ်းၶိူဝ်းလႂ်ၶိုၼ်ႈမႃးလႃႇၼႆ ပေႃးဝႃႈၵူၼ်းၶိူဝ်းလႂ် မီးၼမ်ႉၵတ်ႉတၢင်းၶႅၼ်ႇၼႆ ဢဝ် ပေႃးဝႃႈမၼ်းၶတ်းလိူၵ်ႈမႃး မိူၼ်ၸိူင်ႉဝႃႈ ၵေႃႉလႂ်ပဵၼ်လူင်ပွင်ၸိုင်ႈၼႆ မိူၼ်ၸိူင်ႉတႆးႁဝ်း လႆႈၶိုၼ်ႈမႃးပဵၼ်လူင်ပွင်ၸိုင်ႈ မီးၸိုဝ်ႈမီးသဵင်ၼမ်ၼႃႇ မီးတႅၼ်းၽွင်းၼမ် ၼႂ်းမိူင်းတႆးၼႆၵေႃႈ ႁဝ်းလၢၵ်ႈဢဝ်ၵူၼ်းမိူင်းတႆးၶိုၼ်ႈမႃးၵေႃႉ တႃႇတေၶိုၼ်ႈမႃးပဵၼ်ၽူႈပွင်ၵၢၼ်သိုၵ်း ၼႂ်းမိူင်းတႆးၼၼ်ႉၼႆႉ ႁၼ်ဝႃႉၶႅၼ်ႇၵေႃႈ ဢဝ်ဝႃႉၶိုၼ်ႈၵေႃႈလႆႈ၊ ႁၼ်ပလွင်ၶႅၼ်ႇၵေႃႈ ဢဝ်ပလွင်ၶိုၼ်ႈၵေႃႈလႆႈ၊ ပေႃးတႆးၶႅၼ်ႇ ဢဝ်တႆးၶိုၼ်ႈၵေႃႈလႆႈၼႃႇ။ ဢၼ်ဝႃႈ ပရထႃးၼႃးထိပတီး ၸွမ်ၽွင်းလူင်မိူင်းတႆး ဝႃႈၸိူင်ႉၼၼ်ၸိူင်ႉၼႆဝႃႈၼႆ ဢမ်ႇၸႂ်ႈဝႃႈ တေလႆႈဢဝ်တႆးၵူၺ်းၼႃႇ။ ၵူၼ်းၶိူဝ်းလႂ်ၵတ်ႉ ၵူၼ်းၶိူဝ်းလႂ်ၶႅၼ်ႇ ယဝ်ႉၵေႃႈ ႁဵတ်းႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇ ႁဵတ်းႁႂ်ႈၵူႈၸၢဝ်းၶိူဝ်းယွမ်းႁပ်ႉလႆႈၼႆ လူဝ်ႇလႆႈဢဝ်ၵူၼ်းၶိူဝ်းၼၼ်ႉၶိုၼ်ႈမႃးၼႃႇ။ ဢမ်ႇၸႂ်ႈဝႃႈ မိူင်းတႆး တေလႆႈဢဝ်တႆးၵူၺ်း ဢမ်ႇၸႂ်ႈၶႃႈ။ မိူင်းတႆးၼႆႉ မၢႆထိုင်ၵူၼ်းၵူႈၶိူဝ်းၶိူဝ်း တီႈယူႇၼႂ်းမိူင်းတႆးၼႃႇ။ ဢၼ်ၼႆႉ ၵူၼ်းမိူင်းတႆးႁဝ်း လူဝ်ႇပွင်ႇၸႂ်တီႈၼႆႈ။ မိူဝ်ႈလဵဝ်တႄႉ ႁဝ်းဢမ်ႇပႆႇပွင်ႇၸႂ်ၼၼ်ႉ ႁဝ်းတိုၵ်ႉပွင်ႇၸႂ်ဝႃႈ ၼႂ်းမိူင်းပဢူဝ်း ၼႂ်းမိူင်းပလွင် ၼႂ်းမိူင်းဝႃႉ ၼႂ်းမိူင်းၵူဝ်းၵၢင်ႉ ႁဝ်းတိုၵ်ႉပွင်ႇၸႂ်တူဝ်ၼၼ်ႉၵူၺ်း။ ယွၼ်ႉပိူဝ်ႈႁႃႉၼႆ မၼ်းတိုၵ်ႉဝႃႈ မၼ်းတိုၵ်ႉ ၼႂ်းပၢႆးဝူၼ်ႉၵူၼ်းမိူင်းႁဝ်းၶႃႈၼႃႇၼႆ မၼ်းတိုၵ်ႉမိူၼ်ၸိူင်ႉၼင်ႇ မိူဝ်ႈပၢၼ်ၶႄႇၶဝ် မိူဝ်ႈ 100 ပီပူၼ်ႉမႃးပုၼ်ႉ။ မိူဝ်ႈ 100 ပီပူၼ်ႉမႃး ၶႄႇၼႆႉ ၵမ်းဝႃႈပဵၼ် သမ်ၼၵ်ႉဢၼ်ၼၼ်ႉဝႃႈ သမ်ၼၵ်ႉဢၼ်ၼႆႉဝႃႈ ၼႆၼေႃႈ ၶဝ်ၼေႃႈ။ မိူၼ်ၸိူင်ႉဝႃႈ မုၵ်ႉၸုမ်းၼၼ်ႉဝႃႈ မုၵ်ႉၸုမ်းၼႆႉဝႃႈ ဝဵင်းၵဝ်ဝႃႈ ဝဵင်းမႂ်းဝႃႈၼႆ ၶိမ်ၵၼ်ၼႃႇ ၼႃႇ။ ၵူၺ်းၵႃႈ ဢၼ်မႃးႁူမ်ႈၸိူဝ်ႉၸၢတ်ႈမိူင်းၶႄႇလႆႈၼႆႉၼႆႉ ပဵၼ်မဝ်ႇၸိူဝ်ႇတုင်း ၼႃႇ။ ၵူႈၶိူဝ်းၶိူဝ်း ဢၼ်ႁၼ်လီၼိူဝ်ပေႃႇလသီႇမဝ်ႇၸိူဝ်ႇတုင်းၼၼ်ႉ ၶိုၼ်ႈမႃးႁူမ်ႈမၼ်း။ ၵမ်းၼႆႉ ပေႃးယင်းမီးၵူၼ်းသၢၼ်ၶတ်းဢဝ် တိုၵ်ႉၶႂ်ႈၵႂႃႇႁူမ်ႈ တိုၵ်ႉၶႂ်ႈၸႅၵ်ႇႁင်းၵဝ်ႁင်းမႂ်းဢေႃႈ မဝ်ႇၸိူဝ်ႇတုင်းႁႅင်းမၼ်းယႂ်ႇၽဵဝ်ႈပႅတ်ႈ။ ၵမ်းလိုၼ်းသုတ်းမႃး ပေႃးဢမ်ႇၵူဝ် ပေႃးၵူဝ်ထုၵ်ႇၽဵဝ်ႈၵေႃႈ လူဝ်ႇလႆႈႁူမ်ႈၵၼ် ႁူမ်ႈၵၼ်ၼၼ်ႉ တွၼ်ႈတႃႇတေပဵၼ်ဢဵၼ်ႁႅင်းလူင်ၸိုင်ႈမိူင်း တႃႇတေဢမ်ႇႁဵတ်းႁႂ်ႈၽူႈၶဵၼ်လုၵ်ႉလၢမ်းႁဝ်းလႆႈ ၼႃႇ။ ဢၼ်ႁဝ်းလူဝ်ႇၶဵင်ႇတၢၼ်ႈ ႁဝ်းလူဝ်ႇတေႃႇသူႈၼၼ်ႉ ပဵၼ်ၵူၼ်းၼွၵ်ႈမိူင်း ဢမ်ႇၸႂ်ႈၵူၼ်းၼႂ်းမိူင်း။ ၵူၼ်းၼႂ်းမိူင်းၼၼ်ႉ ၵူႈၶိူဝ်းၶိူဝ်း မီးပုၼ်ႈၽွၼ်း တႃႇတေလႆႈၵႅတ်ႇၶႄၽႅၼ်ႇလိၼ်ဝၢၼ်ႈမိူင်းႁဝ်းၶႃႈ။ ပေႃးၵူၼ်းမိူင်းႁဝ်းၶႃႈ ပွင်ႇၸႂ်ဢၼ်ၼႆႉလီလီၼႆ တႃႇႁဝ်းတေတိုၵ်းၵၼ်မီး။ ပေႃးဝႃႈႁဝ်းဢမ်ႇပွင်ႇၸႂ်ဢၼ်ၼႆႉလီလီၼႆ ႁဝ်းတေဝႃႈ မိူၼ်ၸိူင်ႉတႆးႁဝ်းၶႃႈ ပဢူဝ်းမီးမိူင်းလူင် ပလွင်မီးမိူင်းလူင် ဝႃႉမီးမိူင်းလူင် ၵူဝ်းၵၢင်ႉမီးမိူင်းလူင် ယွၼ်ႉပိူဝ်ႈၵႂၢမ်းၸိူဝ်းၼႆႉသေလႄႈ ႁဝ်းဝႃႈၶဝ်မီးမိူင်း ၵမ်းလိုၼ်းမႃး ႁဝ်းၵေႃႈလူဝ်ႇမီးမိူင်း ၼႃႇ။ ၶဝ်ၵေႃႈဢွၼ်ၵၼ်လုၵ်ႉၶိုၼ်ႈမႃး ၵေႃႇတင်ႈတပ်ႉသိုၵ်းၶိူဝ်းၶိူဝ်းမႂ်ႇ ယွၼ်ႉပိူဝ်ႈဝႃႈတႆးၼႆႉပၢၵ်ႈပႅတ်ႈဢႃႇ ၼႃႇ။ ၼႆႉႁဝ်းၶႃႈၼႄၽႃႁၢင်ႈဝႃႈ ဢၼ်တႆးႁဝ်းၶႃႈႁဵတ်းမႃး ၵမ်းလိုၼ်းမႃး တႆးၵေႃႈဢမ်ႇလႆႈၶႃႈ ၼႃႇ။ ၵူႈဝၼ်းၼႆႉ ႁဝ်းဝႃႈမိူင်းတႆး မိူင်းတႆးၼႆႉ ႁဝ်းၵေႃႈလႆႈၸိုဝ်ႈမၼ်းၵူၺ်း ယွၼ်ႉပိူဝ်ႈဝႃႈ ႁဝ်းတႆးၼင်ႇၵၼ်ၵေႃႈ ဢမ်ႇႁၵ်ႉၵၼ် မီးႁႅင်း ၼႃႇ။ ၵမ်းၼႆႉ ပေႃးဝႃႈတၢင်ႇၸၢဝ်းၶိူဝ်း တီႈဢၼ်တေၶႂ်ႈၽွမ်ႉႁူမ်ႈတႆးၼၼ်ႉၵေႃႈ တႆးၵေႃႈဢမ်ႇဢဝ်ၶဝ် ၶဝ်ႈမႃးၽွမ်ႉ ၼႃႇ။ ဢမ်ႇဢဝ်ၵႂၢမ်းႁဝ်းၼႆႉၽႄႈ ဢမ်ႇဢဝ်လိၵ်ႈႁဝ်းၼႆႉၽႄႈလႆႈ ဢမ်ႇဢဝ်ၵႂၢမ်းႁဝ်းၼႆႉၽႄႈလႆႈ ၼႃႇ။ လိူဝ်ၼၼ်ႉၵေႃႈၼႆႉ ဢမ်ႇဢဝ်သိုၵ်းႁဝ်းၼႆႉ ႁူမ်ႇလူမ်ႈမၼ်းၶဝ်လႆႈ ၼႃႇ။ ပေႃးဝႃႈလူဝ်ႇမႃးႁဵတ်းၵၢၼ်တႆးၼႆ လႆႈၵႂႃႇဢဝ်ၶဝ်မႃးယူႇ။ ၵူၺ်းၵႃႈ ပေႃးလူဝ်ႇၸွႆႈၼႆ တႆးဢမ်ႇၸၢင်ႈၵႂႃႇၸွႆႈသင်ၶဝ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶဝ်လူဝ်ႇလႆႈမီးတပ်ႉသိုၵ်းၶွင်ၵူၺ်းၶဝ်။ ဢၼ်ၼႆႉထၢမ်ဝႃႈ ၶဝ်ႁဵတ်းဢွင်ႇယူႇႁႃႉ ဢမ်ႇဢွင်ႇ၊ တႆးႁဵတ်းၵေႃႈဢမ်ႇဢွင်ႇၶႃႈ။ ပဵၼ်ၶိူင်ႈမိုဝ်းမၢၼ်ႈၵူၺ်း၊ ပဵၼ်ယိူဝ်ႇၵၢၼ်မိူင်းၶွင်မၢၼ်ႈၵူၺ်း။ ၵဝ်တိုၵ်းမႂ်း မႂ်းတိုၵ်းၵဝ် ၵဝ်ႁိမ်မႂ်း မႂ်းႁိမ်ၵဝ်ၼႆႉ ဢၼ်ပဵၼ်မၢၼ်ႈၼၼ်ႉၵေႃႈ လႆႈတဵမ်တဵမ်ဢႃႉ ၼႃႇ။ ၵမ်းၼႆႉ မၢၼ်ႈၼႆႉဢွင်ႇဢဝ်ႁႃႉ မၢၼ်ႈႁဵတ်းၼႆၼႆႉ ပေႃးမၢၼ်ႈဢွင်ႇၵေႃႈ ဝၼ်းမိူဝ်ႈၼႆႉၼႆႉ ႁဝ်းၶႃႈဢမ်ႇလႆႈပၢႆႈမႃးယူႇ ၽၢတ်ႇဝၢၼ်ႈယၢၼ်မိူင်းႁဝ်း ယူႇၼႂ်းမိူင်းႁူမ်ႈတုမ်တူႉ ယူႇၼႂ်းမိူင်းႁူမ်ႈတုမ်မၢၼ်ႈၼႆႉၵေႃႈ ႁဝ်းယင်းယွမ်းႁပ်ႉလႆႈဢႃႉ။ သင်ဝႃႈမၢၼ်ႈၼႆႉ ႁဵတ်းႁႂ်ႈဝၢၼ်ႈမိူင်းႁဝ်းၵတ်းယဵၼ် ၼႃႇ ၵူႈၶိူဝ်းၶိူဝ်းလႆႈယူႇလီၵိၼ်လီ ႁဵတ်းၸွမ်းၽိင်ႈထုင်းၽၢႆႇၽိင်ႈထုင်းမၼ်း လၢတ်ႈၵႂၢမ်းၽၢႆႇၵႂၢမ်းမၼ်း ၵႃႉၵႃႉၶၢႆၶၢႆ လႆႈလွတ်ႈလွတ်ႈလႅဝ်းလႅဝ်း ဝႃႈၼႆၸိုင် ဢမ်ႇမီးဝႃႈႁဝ်းတေပၢႆႈမႃးမိူင်းထႆး ဢမ်ႇမီးဝႃႈတေလႆႈပၢႆႈၵႂႃႇၸူးမိူင်းၶႄႇၶႃႈ။ ယွၼ်ႉပိူဝ်ႈမၢၼ်ႈၼႆႉ ၸႅၵ်ႇၽႄဝႃႈ ပေႃးပဵၼ်ၸၢဝ်းၶိူဝ်းတႆးၼႆႉ လူဝ်ႇမၢၼ်ႈၼႆႉၵႂႃႇပွႆႇသႂ်ႇ လူဝ်ႇမၢၼ်ႈၼႆႉၵႂႃႇဢုပ်ႉပိူင်ႇ လူဝ်ႇမၢၼ်ႈၼႆႉၵႂႃႇတဵၵ်းတဵင် ယွၼ်ႉပိူဝ်ႈၸိူင်ႉၼႆ တႆးၼႆႉ ၸင်ႇၵွႆႈမီးသိုၵ်းႁႂ်ႈလုၵ်ႉၶိုၼ်ႈ လုၵ်ႉၽိုၼ်ႉတေႃႇမၢၼ်ႈၶႃႈ ၼႃႇ။ သင်ဝႃႈ မိူဝ်ႈၼၼ်ႉၼႃႇ ယွၼ်ႉပိူဝ်ႈတႆးၼႆႉ ၶႂ်ႈၶိုၼ်ႈယႂ်ႇ ၶႂ်ႈမၢၵ်ႈမီး ၶႂ်ႈၵတ်းယဵၼ် ဢမ်ႇၶႂ်ႈမီးၽေးၶဵၼ် ဢမ်ႇၶႂ်ႈမီးပၢင်တိုၵ်း ၸင်ႇလႆႈယွမ်းႁူမ်ႈဢွင်ႇသၢၼ်း ၼႃႇ တွၼ်ႈတႃႇတေမီးႁႅင်း ၼႃႇ။ ၵမ်းၼႆႉ ဢွင်ႇသၢၼ်းႁမ်ႉ ႁူပ်ႉဢဝ်ၵႂႃႇၵူႈၸၢဝ်းၶိူဝ်းယဝ်ႉၼႆ ၶိုၼ်းၵႂႃႇသႂ်ႇငႅၼ်ႇၵၼ်တင်းၽၢႆႇမၢၼ်ႈၶဝ် ဢွင်ႇသၢၼ်းယွမ်းတၢႆ ၼႃႇ။ ပေႃးဢွင်ႇသၢၼ်းတၢႆၵေႃႈ ၶေႃႈတူၵ်းလူင်းၸိူဝ်းၼၼ်ႉၵေႃႈ ထုၵ်ႇသိၵ်ႇပႅတ်ႈ။ ၵမ်းၼႆႉ ၸဝ်ႈၾႃႉဢၼ်ၵဵဝ်ႇၶွင်ႈ ၽူႈမီးပုၼ်ႈၽွၼ်းဢၼ်ၵဵဝ်ႇၶွင်ႈ မၢၼ်ႈၸွမ်းဢဝ်တၢႆပႅတ်ႈသဵင်ႈသဵင်ႈ။ ၼင်ႇႁိုဝ်တေဢမ်ႇႁူႉဝႃႈ သၢၵ်ႈသေႇလၵ်းထၢၼ် ဢၼ်လႆႈတူၵ်းလူင်းၵၼ်မႃးၼၼ်ႉ မီးသင်လၢႆလၢႆ ၼင်ႇႁိုဝ်တေဢမ်ႇၸႂ်ႈမႃးၸႂ်ႉတိုဝ်းၼၼ်ႉၼႆ မၢၼ်ႈၸွမ်းၶႃႈလၢင်ႉၽဝ်ႇၽၼ်းပႅတ်ႈ ၼႃႇ ႁဵတ်းႁႂ်ႈၶိူဝ်းတႆးၼႆႉ သုမ်းၼမ်လိူဝ်ပိူၼ်ႈမူတ်းဢႃႉ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ် ထၢမ်ဝႃႈ ၵမ်းလိုၼ်းသုတ်း မၢၼ်ႈပေႉႁႃႉၼႆ ပီႈၼွင်ႉၶဝ်ၵေႃႈ ႁၼ်ဢဝ်ဝၼ်းမိူဝ်ႈၼႆႉ မၢၼ်ႈပေႉ ၼႃႇ။ မိၼ်းဢွင်ႇလႅင်ႇၼႆႉ ၵႂႃႇမိူင်းလႂ် မီးၽႂ်ယွမ်းႁပ်ႉ ၼႃႇ။ ဢၼ်ယွမ်းႁပ်ႉၼႂ်း ဢၼ်မိၼ်းဢွင်ႇလႅင်ႇၵႂႃႇလႄႈ တိုၵ်ႉမီးၵူၼ်းႁပ်ႉတွၼ်ႈမၼ်းၼႆႉ မီးသီႇမိူင်းၵူၺ်း ၼႂ်းလုမ်ႈၾႃႉၼႆႉ မိူဝ်ႈလဵဝ် ၼႃႇ။ မီးၶိင်းပူႇတိၼ်ႇ ႁူဝ်လွၵ်ႇႁႄ မီးၶိင်းၶႄႇၼၵႃးလႅင် ပုမ်ပႅင်ႁႄ ၼႃႇ ယဝ်ႉၵေႃႈ မီးၶိင်းၵလႃးၵၢင်း ၶူၼ်မူႇတီႇႁႄ ယဝ်ႉၵေႃႈ မီး ပႄႇလႃႇရုတ်ႉၶႃႈၼေႃႈ မိူင်းပႄႇလႃႇရုတ်ႉ လူႇၵႃႇသျဵၼ်ႇၵူဝ်ႇၼေႃႈ မီးၶဝ်သီႇတူဝ်ၼႆႉၵူၺ်း ၼႃႇ သီႇတူဝ်ၼႆႉ ဢၼ်ႁပ်ႉမၢၼ်ႈမိၼ်းဢွင်ႇလႅင်ႇၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ သင်ၸိူဝ်ႉဝႃႈ ဝၼ်းမိူဝ်ႈၼၼ်ႉၼႆႉ ဢၼ်ပဵၼ်ၶၢင် ၶျၢင်း ယၢင်း မွၼ်း တႆး ဢၼ်သူၶဝ်ႈၸိုဝ်ႈမိူင်းၽႂ်မိူင်းမၼ်း ၶိုဝ်း ဢၼ်ပဵၼ်သူတူဝ်တႅၼ်း ၸိုင်ႈမိူင်းၽႂ်ၸိုင်ႈမိူင်းမၼ်းၼၼ်ႉၼႃႇ ႁဝ်းပဵၼ်မိူင်းၽွမ်ႉႁူမ်ႈမၼ်းၼၼ်ႉၼႆႉ မႃးလႄႈ ႁဝ်းၵေႃႇတင်ႈလူင်ပွင်ၸိုင်ႈ လူင်ပွင်ၸိုင်ႈၼႂ်းမိူင်းတႆးၼႆႉ ၵူႈသူၶတ်းလိူၵ်ႈမႃးလႄႈ ဢဝ်ၸၢဝ်းၶိူဝ်းလႂ်ၶိုၼ်ႈမႃးၵေႃႈလႆႈ ႁဝ်းႁူမ်ႈၵၼ်ၵႅတ်ႇၶႄ။ မၢၼ်ႈၼႆႉ မီးပုၼ်ႈၽွၼ်းတႃႇတေၵႅတ်ႇၶႄၼႂ်းမိူင်းမၢၼ်ႈၵူၺ်း၊ မီးပုၼ်ႈၽွၼ်းတႃႇတေႁဵတ်းႁႂ်ႈမိူင်းမၢၼ်ႈၶိုၼ်ႈယႂ်ႇ။ တႆးၵေႃႈ မီးပုၼ်ႈၽွၼ်းတႃႇႁဵတ်းႁႂ်ႈၵူႈၸၢဝ်းၶိူဝ်းၼႂ်းမိူင်းတႆးၶိုၼ်ႈယႂ်ႇ၊ မၢၼ်ႈၵေႃႈ မီးပုၼ်ႈၽွၼ်းတႃႇတေႁဵတ်းႁႂ်ႈၵူၼ်းၼႂ်းမိူင်းမၢၼ်ႈၶိုၼ်ႈယႂ်ႇ။ ပွင်ႇဝႃႈ ႁဝ်းလူဝ်ႇပဵၼ်မိူင်းၽွမ်ႉႁူမ်ႈၵၼ်။ ၵမ်းၼႆႉ ၵၢၼ်ၵႃႉၵၢၼ်ၶၢႆၼႂ်းမိူင်းတႆးၼႆႉ ၵူႈၸၢဝ်းၶိူဝ်းၼႂ်းမိူင်းတႆး ပဵၼ်ၸဝ်ႈၶွင်မၢၼ်ႈၼႆႉ ဢမ်ႇတွင်ႈမႃးယုင်ႈ။ သင်ၸိူဝ်ႉဝႃႈ ၼမ်ႉၶွၼ်ႇလိၼ်ႁိၼ်ၽႃ တႃႇတေဢဝ်ၶိုၼ်း ၸွႆႈႁႂ်ႈပေႃးပူၵ်းပွင်ပိုင်ႈၸိုင်ႈမိူင်းႁဝ်းလႆႈၼႆ ဢဝ်ၶဝ်ႈသုၼ်ၵၢင် မိူၼ်ၸိူင်ႉၼင်ႇ ဢဝ်ၶဝ်ႈသုၼ်ၵၢင် မိူၼ်ၸိူင်ႉၼင်ႇ မိူင်းဢမေႇရိၵႃႇၼႃႇ မၼ်းတေမီးၶႃႈ လူင်ပွင်ၸိုင်ႈၵၢင်မၼ်းမီးၶႃႈၼႃႇ။ မိူၼ်ၸိူင်ႉဢမေႇရိၵႃႇၶဝ်ၼႆႉ ၶဝ်မီး 50 မိူင်းၼႆႉ ၼႂ်း 50 မိူင်းၼႆႉ မၼ်းတေမီးၽူႈဝႃႈၵၢၼ်ႁႅင်ႇရတ်ႉၼႆၼေႃႈ မိူၼ်ၸိူင်ႉၼင်ႇ ၸဝ်ႈမိူင်းၽၢႆႇၸဝ်ႈမိူင်းမၼ်းၼေႃႈ ၽူႈဝႃႈၵၢၼ်ႁႅင်ႇရတ်ႉ ၼႂ်းၸိုင်ႈမိူင်းၽၢႆႇၸိုင်ႈမိူင်းမၼ်း ဢၼ်မီးဝႆႉတႃႇတေၶဝ်ႈမႃးႁူမ်ႈပဵၼ်မိူင်းၽွမ်ႉႁူမ်ႈၼၼ်ႉၼႆႉ ၶဝ်မီးၽူႈဝႃႈၵၢၼ်ႁႅင်ႇရတ်ႉၼႆႉ မၼ်းတႃႇမီးဢမ်းၼၢတ်ႈတဵမ်ၼႂ်းမိူင်းၼၼ်ႉ တႃႇတေၵႃႉ တႃႇတေၶၢႆ တႃႇတေႁူမ်ႇလူမ်ႈ။ ၵူၺ်းၵႃႈ ၼႂ်းလၢတ်ႈ ၼႂ်း 50 မိူင်းၼၼ်ႉ တေလႆႈယူႇၽၢႆႇတႂ်ႈပရထႃးၼႃးထိပတီး။ ၵမ်းၼႆႉ ပရထႃးၼႃးထိပတီးၼၼ်ႉ ၵူႈမိူင်းမိူင်းၼၼ်ႉ တေလႆႈမီးပုၼ်ႈၽွၼ်းလိူၵ်ႈတင်ႈ။ ပေႃးဝႃႈၵေႃႉလႂ်ၶိုၼ်ႈမႃးၼႆ ၵူၼ်းၵေႃႉၼၼ်ႉ တေလႆႈဢုပ်ႉပိူင်ႇၵူႈလၢတ်ႈဢႃႉ 50 လၢတ်ႈၼၼ်ႉၼႃႇ။ မၼ်းၸင်ႇဝႃႈ တေလႆႈလိူၵ်ႈပရထႃးၼႃးထိပတီး တေမီးသွင်ၵေႃႉၶေႉၶဵင်ႇၵၼ်ၼႃႇ တေမီးသွင်ၵေႃႉၶေႉၶဵင်ႇၵၼ် လႆႈမႃးၸၢဝ်းၶိူဝ်းလႂ်ၵေႃႈယဝ်ႉၼႃႇ။ မိူၼ်ၸိူင်ႉၼင်ႇဢမေႇရိၵၢၼ်ႇၶဝ်ၼႆႉၼႃႇ မၢင်ပွၵ်ႈမႃးၵေႃႈ လႆႈၵူၼ်းလမ်မႃး မၢင်ပွၵ်ႈမႃးၵေႃႈ လႆႈၵူၼ်းၶၢဝ်ၼေႃႈ။ ၵူၺ်းၵႃႈ ၵူၼ်းလမ်ၶိုၼ်ႈမႃးၵေႃႈယဝ်ႉ တေလႆႈႁဵတ်းႁႂ်ႈဝၢၼ်ႈမိူင်းဢမေႇရိၵၢၼ်ႇၼၼ်ႉ ၶိုၼ်ႈယႂ်ႇ။ ၵူၼ်းၶၢဝ်မႃးၵေႃႈယဝ်ႉ တေလႆႈႁဵတ်းႁႂ်ႈဝၢၼ်ႈမိူင်းဢမေႇရိၵၢၼ်ႇၼၼ်ႉ ၶိုၼ်ႈယႂ်ႇၼႃႇ။ ဢမ်ႇဝႃႈတေပဵၼ်ၵူၼ်းၶိူဝ်းၵေႃႈယဝ်ႉၼႃႇ ဢမေႇရိၵၢၼ်ႇၼႆႉ ၶဝ်ႁဵတ်းၸိူင်ႉၼႆၶိုၼ်ႈမႃးၶႃႈ။ မိူၼ်ၸိူင်ႉၼင်ႇမိူင်းႁဝ်းၶႃႈၵေႃႈယဝ်ႉ ပေႃးဝႃႈလိူၵ်ႈတင်ႈမႃးၼႆ တေဢမ်ႇလႆႈလၵ်ႉတင်ႈၶႃႈၼႃႇ တေလႆႈလိူၵ်ႈတင်ႈဢဝ်။ မိူၼ်ၸိူင်ႉၼင်ႇ ၸၢဝ်းၶိူဝ်းပဢူဝ်းၼႆႉ မၼ်းမီးၼမ်ႉၵတ်ႉတၢင်းၶႅၼ်ႇၼႃႇ တႆးယွမ်းႁပ်ႉပဢူဝ်း ပလွင်ယွမ်းႁပ်ႉမၼ်းၼႆ တႆးၵေႃႈ တေလႆႈတွတ်ႈၶႅပ်းၵၢင်ၸႂ်ပၼ်ပဢူဝ်း ႁႂ်ႈပဢူဝ်းၶိုၼ်ႈမႃးဢုပ်ႉပိူင်ႇၽွင်းငမ်းမိူင်းဢႃႉ။ ၵူၺ်းၵႃႈ ပဢူဝ်းၶိုၼ်ႈမႃးၼၼ်ႉ တေဢမ်ႇလႆႈဝႃႈ ပေႃးပဵၼ်တႆး ပၢၵ်ႇပႅတ်ႈ ပေႃးပဵၼ်ပဢူဝ်း ၵဵပ်းဝႆႉ ပေႃးႁဵတ်းၸိူင်ႉၼႆၵေႃႈ ပဢူဝ်းၵေႃႈဢမ်ႇလွတ်ႈၼႃႇ။ ၸင်ႇလႆႈဝႃႈ ပဵၼ်ပဢူဝ်းၵေႃႈယဝ်ႉ ပဵၼ်တႆးၵေႃႈယဝ်ႉ သင်ၸိူဝ်ႉဝႃႈ မၼ်းမီးၼမ်ႉၵတ်ႉၼႆ တႆးႁဝ်းၶႃႈ ထုၵ်ႇလီလႆႈပၼ်ႁႅင်းမၼ်းၼႃႇ။ မိူဝ်ႈလဵဝ်ၼႆႉ ပေႃးႁႂ်ႈၼႂ်းမိူင်းႁူမ်ႈတုမ်ၼႆႉ ပေႃးႁႂ်ႈလိူၵ်ႈၶိုၼ်ႈမႃးပဵၼ်ၽူႈၼမ်းဝၢၼ်ႈမိူင်းၼႆ ႁဝ်းၶႃႈတူၺ်းၼႆႉ ႁဝ်းတူၺ်းႁၼ်ထုၼ်းမႅၼ်ႈၼႆၶႃႈ ဝၼ်းမိူဝ်ႈၼႆႉ။ သင်ၸိူဝ်ႉဝႃႈ ၼႂ်းၽၢႆႇၵၢၼ်သိုၵ်းၼႃႇ ၽၢႆႇတီႈပွင်ၵၢၼ်သိုၵ်းၼႆႉ ၼႂ်းတႆးၼႆႉ ႁဝ်းၶႃႈပဵၼ်ၵူၼ်းတႆးၵေႃႉၼိုင်ႈၼႆႉ ႁဝ်းဢမ်ႇၸၢင်ႈလိူၵ်ႈၵေႃႉလႂ်ၶိုၼ်ႈမႃး ႁႂ်ႈပဵၼ်တူဝ်တႅၼ်းမိူင်းတႆးလႆႈၼႃႇ ႁႂ်ႈပဵၼ်တူဝ်တႅၼ်းမိူင်းႁူမ်ႈတုမ်လႆႈၼေႃႈ။ တူဝ်တႅၼ်းမိူင်းတႆးၼႆႉ ႁဝ်းတေလိူၵ်ႈလႆႈ တႄႉလႆႈပဵၼ်တူဝ်တႅၼ်းမိူင်းႁူမ်ႈတုမ်ၼၼ်ႉ ဝၼ်းမိူဝ်ႈၼႆႉ ပေႃးလိူၵ်ႈၼႂ်းမိူင်းတႆးၼႆႉ ႁဝ်းဢမ်ႇပႆႇႁၼ်ၵေႃႉလႂ်ၶႃႈၼႃႇ ႁဝ်းဢမ်ႇပႆႇႁၼ်ၵေႃႉလႂ် မႃးတူၺ်းၼႂ်းတႆးၵေႃႈ ပႆႇမီးၶႃႈၼႃႇ။ ၵူၺ်းၵႃႈ ပေႃးႁဝ်းဝႃႈ မိူၼ်ၸိူင်ႉၼင်ႇ မိူင်းႁူမ်ႈတုမ်တူၺ်းမိူဝ်ႈလဵဝ်ၼႆႉ ဢၼ်ပဵၼ်ၸွမ်ပွင်သိုၵ်းၵၼ်ၼႆႉ မၼ်းပဵၼ်ၽႂ်ၶႃႈ ဝၼ်းမိူဝ်ႈၼႆႉ ပဵၼ်မိၼ်းဢွင်ႇလႅင်ႇ။ ပေႃးႁႂ်ႈၵူၼ်းမိူင်းလိူၵ်ႈ ၸွင်ႇမၼ်းတေလိူၵ်ႈၶႃႈၼႃႇ။ ဢမ်ႇလိူၵ်ႈၶႃႈ။ လုၵ်ႈၼွင်ႉတပႄးၸဝ်ႈၵဝ်ႇ ယင်းတိုၵ်ႉလႆႈၸေးၵူၺ်တႃႁၢင်ႇယူႇၼႆႉ တေလိူၵ်ႈမႃးႁဵတ်းသင်ၶႃႈ။ လုၵ်ႈၼွင်ႉတပႄးၸဝ်ႈၵဝ်ႇ တိုၵ်ႉလႆႈယိပ်းၵွင်ႈဢဝ် တႄႇမိူဝ်ႈပၢၼ်ၵႅဝ်ႈပၢၼ်ၶဝ်ႈမိူင်းမႃးၼၼ်ႉ တေဢဝ်မႃးႁဵတ်းသင်ၶႃႈ သိုၵ်း ပဵၼ်ၽူႈၼမ်းသိုၵ်းၼႃႇ ဢမ်ႇၸၢင်ႈလိူၵ်ႈၶႃႈၼႃႇ။ ၸင်ႇဝႃႈ ပေႃးႁႂ်ႈၵူၼ်းမိူင်းႁူမ်ႈတုမ်လိူၵ်ႈ ၼႂ်းဝၼ်းမိူဝ်ႈၼႆႉၼႆႉ ဢဝ်မိၼ်းဢွင်ႇလႅင်ႇမႃးႁႂ်ႈၵေႃႉၼႃႇ ဢဝ်လၢႆလၢႆၵေႃႉ ၶဝ်ႈမႃးၶေႉၶဵင်ႇၵၼ်။ ၶႃႈယုမ်ႇယမ်ဝႃႈ လၢႆလၢႆၶိူဝ်း လၢႆလၢႆမိူင်းၼႆႉ ပေႃးႁႂ်ႈမၼ်းလိူၵ်ႈလူၺ်ႈ တႅပ်းတတ်းလႆႈ လူၺ်ႈသဵင်ၵၢင်ၸႂ်ၸဝ်ႈၵဝ်ႇလီလီၼႆ ၶႃႈယုမ်ႇယမ်ဝႃႈ ပေႃးထုၼ်းမႅၼ်ႈၼႆ ၶဝ်ႈမႃးၶဵင်ႇၼႆ ပိူၼ်ႈတေလိူၵ်ႈထုၼ်းမႅၼ်ႈၼႆၶႃႈၼႃႇ။ ပေႃးၼႂ်းၵၢၼ်သိုၵ်းၼႃႇ ၼႃႇ ဢမ်ႇဝႃႈတေပဵၼ်ၸၢဝ်းၶိူဝ်းမၢၼ်ႈ ၼႆႉ တေလိူၵ်ႈထုၼ်းမႅၼ်ႈၼႆဢႃႇၼႃႇ။ ယွၼ်ႉပိူဝ်ႈၼႆ ႁဝ်းႁၼ်ၵၢၼ်ၶိုပ်ႈၼႃႈ ၼႂ်းၵၢၼ်သိုၵ်းၶွင်မၼ်းၼႃႇ ၼႂ်းၶၢဝ်းတၢင်း 15 ပီၼႆႉၵူၺ်းၼႆႉ မၼ်းလုၵ်ႉၶဵင်ႇတႃႉတေႃႇ ၽူႈမိူၵ်ႈမႆႈ မိၼ်းဢွင်ႇလႅင်ႇၶဝ်ၼႆႉ ၽၢႆႇသိုၵ်းမၢၼ်ႈၶဝ်ၼႆႉ မၼ်းလႆႈဝႃႈမႃးၵႆတႄႉတႄႉၶႃႈ။ လိူဝ်ၼၼ်ႉၵေႃႈ မၼ်းမီးၽူႈၶဵၼ်ၼႂ်းဝူင်ႈၵၢင်ၸၢဝ်းၶိူဝ်းလဵဝ်ၵၼ် မီးၽူႈၶဵၼ်ၼႂ်းဝူင်ႈၵၢင်ၸၢဝ်းၶိူဝ်းၼိုင်ႈလႄႈၶိူဝ်းၼိုင်ႈ ႁဵတ်းႁႂ်ႈၵူႈၶိူဝ်းၶိူဝ်းၼႆႉ ႁပ်ႉလႆႈထုၼ်းမႅၼ်ႈၼႆၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးထုၼ်းမႅၼ်ႈၼႆၼႆႉ လိူၵ်ႈမၼ်းၶိုၼ်ႈမႃးပဵၼ်ၸွမ်ပွင်သိုၵ်းလူင်မိူင်းႁဝ်းၼႆ ၶႃႈယုမ်ႇယမ်ဝႃႈ တၢင်ႇမိူင်းတေမႃးပေႉၵိၼ်မိူင်းႁဝ်းၼၼ်ႉ တေဢမ်ႇၸၢင်ႈပေႉလႆႈ။ ယွၼ်ႉဝႃႈ ၵူၼ်းၵေႃႉၼႆႉ ဢွၵ်းဢေႃမၼ်းၵႂၢင်ႈ ပၢႆးဝူၼ်ႉမၼ်းၵႆ မၼ်းတေၽိူမ်ႉထႅမ်ၶိူင်ႈလၢၵ်ႈၼၢၵ်ႈ တႃႇတေမႃးၵႅတ်ႇၶႄဝၢၼ်ႈမိူင်းႁဝ်းၶႃႈၼႃႇ။ ပေႃးဝႃႈမၼ်းလႆႈပဵၼ်ၽူႈၼမ်းၼႂ်းၵၢၼ်သိုၵ်းသုင်သုတ်းၼႃႇ။ သင်ၸိူဝ်ႉဝႃႈ ႁႂ်ႈလိူၵ်ႈပရထႃးၼႃးထိပတီးလူးၼႆၼၼ်ႉတႄႉ တေလိူၵ်ႈၽႂ်ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉၼႃႇ။ ၵူၼ်းတင်းၼမ်လႆႈတိုၵ်ႉႁၼ်ဝႃႈပဵၼ်ဢွင်ႇသၢၼ်းသူႉၵျီႇဢႃႉ။ သင်ဝႃႈလႆႈလိူၵ်ႈလႆႈလွတ်ႈလႅဝ်း ၼႂ်းၵၢၼ်တီႈတေပဵၼ်ပရထႃးၼႃးထိပတီးၼႃႇ။ ယွၼ်ႉပိူဝ်ႈၸိူင်ႉၼႆ ၼႂ်းမိူင်းႁဝ်းၶႃႈၼၼ်ႉၼႆ တႆးႁဝ်းဢမ်ႇၵျႃႉႁႃႉၼႆ ပေႃးဢဝ်တႆးႁဝ်းတူၺ်းၵေႃႈလႆႈ တႆးႁဝ်းတိုၼ်းဝႃႈတႆးႁဝ်းၵျႃႉၶႃႈလႄႈၼႃႇ။ ပေႃးၵႂႃႇတူၺ်းၼႂ်းပလွင်ၶဝ် သိုၵ်းပလွင်ၶဝ် ၶဝ်တိုၼ်းဝႃႈပလွင်ၶဝ်ၵျႃႉၶႃႈလႄႈ။ ၵူၺ်းၵႃႈ တေလႆႈၵူၼ်းတင်းၼမ်တႅပ်းတတ်းဝႃႈ ပေႃးပလွင်ၵျႃႉတႄႉ တႆးၵေႃႈတေလႆႈယုၵ်ႉယွင်ႈဢႃႉၼႃႇ။ ၵၢၼ်ဝႃႈပဵၼ်ၽူႈၼမ်းတီႈလီၼၼ်ႉ တေဢမ်ႇလႆႈဢဝ်ၸိူဝ်ႉၶိူဝ်းၸဝ်ႈၵဝ်ႇၼႆႉ မႃးပဵၼ်တီႈတင်ႈမဵဝ်းလဵဝ်ၼႃႇ။ ပေႃးဝႃႈ ၸိူဝ်ႉၶိူဝ်းၸဝ်ႈၵဝ်ႇတႄႉ ၸွႆႈ တူၺ်းထိုင် ၵႅတ်ႇၶႄ ၼႃႇ ပၼ် ပေႃးဝႃႈတၢင်ႇၸၢဝ်းၶိူဝ်းမႃးယွၼ်းပၼ် တၢင်ႇၸၢဝ်းၶိူဝ်းမႃးလူႇတၢင်းၶိုၼ်ႈယႂ်ႇ ဢမ်ႇႁဵတ်းပၼ် ဢၼ်ၼၼ်ႉဢမ်ႇၸႂ်ႈၽူႈၼမ်းတီႈလီၶႃႈ။ ၽူႈၼမ်းတီႈလီၼႆႉ ၼႂ်းၼႃႈတီႈပလွင်ၼႆႉ ဢမ်ႇၶိုၼ်ႈယႂ်ႇၼႆ ၽူႈၼမ်းၵေႃႉၼၼ်ႉ တေလႆႈပူၵ်းပွင်မၼ်းၵမ်းလဵဝ်။ ၼႂ်းၼႃႈတီႈတႆး ဢမ်ႇၶိုၼ်ႈယႂ်ႇၼႆ ၽူႈၼမ်းၵေႃႉၼၼ်ႉ တီႈမၼ်းၶိုၼ်ႈမႃးပဵၼ်ၽူႈၼမ်းၼႃႇ တိုၼ်းတေလႆႈၵႂႃႇပူၵ်းပွင်ၼႂ်းၼႃႈတီႈတႆးဢႃႉ။ ဢမ်ႇၸႂ်ႈဝႃႈ တႆးတေလႆႈပူၵ်းပွင်ၼႂ်းၼႃႈတီႈတႆး တေလႆႈတူၺ်းထိုင်တႆးၵေႃႈ ဢမ်ႇလႆႈၼႃႇ။ ၼၼ်ႉဢမ်ႇၸႂ်ႈၽူႈၼမ်းတီႈလီၶႃႈ။ မၼ်းပဵၼ်ၽူႈၼမ်းတီႈၸႅၵ်ႇထႅၵ်ႇၽႄၶိူဝ်းၼၼ်ႉၶိူဝ်းၼႆႉ ပဵၼ်ၽူႈၼမ်းတီႈတေႁဵတ်းႁႂ်ႈဝၢၼ်ႈမိူင်းတူၵ်းတႅမ်ႇ တေပဵၼ်ၽူႈၼမ်းႁဵတ်းႁႂ်ႈၸိုင်ႈမိူင်းႁဝ်းၶႃႈ ၶိူဝ်းၼိုင်ႈလႄႈၶိူဝ်းၼိုင်ႈၽိတ်းၵၼ်ၼႃႇ။ ၸင်ႇဝႃႈ လူၺ်ႈလူဝ်ႇမီးၽူႈၼမ်းဢၼ်ဝူၼ်ႉၵႂၢင်ႈႁၼ်ၵႆ ဝူၼ်ႉပႃးတႃႇၵူႈၶိူဝ်းၶိူဝ်း။ မိူဝ်ႈလဵဝ်ၼႆႉ ၼႂ်းမိူင်းတႆးႁဝ်းၶႃႈၼႆႉ ႁဝ်းပႆႇမီးသေၸုမ်းဢၼ်ပဵၼ်ၸိူင်ႉၼၼ်ၼႃႇ။ တေႃႇႁႂ်ႈပဵၼ် RCSS ၵေႃႈယဝ်ႉ တေႃႇႁႂ်ႈပဵၼ် SSPP ၵေႃႈယဝ်ႉ တေႃႇႁႂ်ႈပဵၼ် TNLA ၵေႃႈယဝ်ႉ တေႃႇႁႂ်ႈပဵၼ်ၵူဝ်းၵၢင်ႉၵေႃႈယဝ်ႉ တေႃႇႁႂ်ႈပဵၼ်ဝႃႉၵေႃႈယဝ်ႉ ပႆႇမီးသေၶိူဝ်း ဢၼ်မီးၽူႈၼမ်းဢၼ်ၵႂၢင်ႈၵႆသေလႄႈ ႁႂ်ႈၵူႈၸၢဝ်းၶိူဝ်းယွမ်းႁပ်ႉ ပေႃးမီးဢႃႇၼႃႇမႃးၼႆ ၽွမ်ႉတႃႇတေပူၵ်းပွင်မၼ်းၵူႈၶိူဝ်းၶိူဝ်း ႁဝ်းလူဝ်ႇမီးၽူႈၼမ်းၵေႃႉၼၼ်ႉၶႃႈ။ ပေႃးဝႃႈႁဝ်းမီးၽူႈၼမ်းၸိူင်ႉၼၼ် ပေႃးၼႆၸိုင် တႃႇႁဝ်းတေႁဵတ်းႁႂ်ႈမိူင်းၶိုၼ်ႈယႂ်ႇ ဢမ်ႇပဵၼ်လႆႈ။ ႁဝ်းမႃးတူၺ်းလႆႈ မိူၼ်ၸိူင်ႉၼင်ႇမိူင်းထႆးဢႃႉ မိူင်းထႆးၼႆႉ မိူင်းလႂ်လွႆးၵေႃႈ ၵွၼ်းၶေႃမႃးၼႆႉ ၶၢဝ်းတၢင်းပဵၼ်ပၢၵ်ႇပၢၵ်ႇပီပၢႆဢႃႉ။ မိူင်းထႆးၼႆႉ ပေႃးႁဝ်းၼႂ်းထႃႇၼႁဝ်းယူႇမိူင်းၵွတ်ႇၽၢၼ် ႁဝ်းယူႇမိူင်းတူၵ်းတႅမ်ႇ မႃးတူၺ်းမိူင်းထႆးၼႆႉ ၶိုၼ်ႈယႂ်ႇၼႃႇယဝ်ႉ။ ၵူၺ်းၵႃႈ ပေႃးႁဝ်းမႃးတူၺ်းၼႆ မိူင်းထႆးၼႆႉ ဢမ်ႇၺႃးပၢင်တိုၵ်း၊ မိူင်းထႆးၼႆႉ ဢမ်ႇလႆႈပဵၼ်မိူင်းၶိုၼ်ႈၽႂ်၊ ဢမ်ႇမီးၽႂ်မႃးယိုတ်းမိူင်းထႆးသေပွၵ်ႈ လိူဝ်သေမၢၼ်ႈၼေႃႈ။ မၢၼ်ႈတႄႉ ပဵၼ်တႃႇလၢႆပၢၵ်ႇပီပူၼ်ႉမႃးယဝ်ႉဢႃႈ။ မိူၼ်ၸိူင်ႉၼင်ႇ သိင်ႇၵပူဝ်ႇၶဝ်ၼႆႉ မိူၼ်ၸိူင်ႉၼင်ႇ ထႆႇဝၢၼ်ႇၶဝ်ၼႆႉ ၶဝ်ၸိူဝ်းၼႆႉ ယၢမ်ႈပဵၼ်မိူင်းၶိုၼ်ႈ ယၢမ်ႈပဵၼ် ယၢမ်ႈပိူၼ်ႈယိုတ်းၼေႃႈ။ မိူၼ်ၸိူင်ႉၼင်ႇ မိူင်းၶႄႇၶဝ်ၼႆႉ ၸိူဝ်းၼႆႉၼႃႇ ယၢမ်ႈၺႃးဢမေႇရိၵၢၼ်ႇၶဝ် ဢင်းၵိတ်ႉၶဝ်ယိုတ်း။ ၵူၺ်းၵႃႈ ႁဵတ်းသင်လႄႈ ဝၼ်းမိူဝ်ႈၼႆႉ မိူင်းၶႄႇၶိုၼ်ႈယႂ်ႇလၢႆၼႆႉ မိူင်းၶႄႇၼႆႉ ဢၼ်တီႈမၼ်းၶိုၼ်ႈယႂ်ႇလႆႈ မၼ်းလၢၵ်ႇလၢႆးယဝ်ႉမႃး ၵူၼ်းမၼ်းၼမ်ၼႃႇလႃႈ ၽႅၼ်ႇလိၼ်မၼ်း ၶူဝ်းၶွင်လိၼ်တႂ်ႈလိၼ်ၵေႃႈ ၼမ်ၼႃႇလႃႈ လႄႈမၼ်းၶိုၼ်ႈယႂ်ႇၼႃႇ။ ယဝ်ႉၵေႃႈ မိူင်းၶႄႇၼၼ်ႉ မၼ်းမီးပႃႇတီႇၶွမ်ႇမိဝ်ႇၼိတ်ႉ ပႃႇတီႇလဵဝ်ၵူၺ်း မၼ်းမီးဝႃႈလၢႆဢၼ်လၢႆဢီႈၼႃႇ။ ပေႃးဝႃႈ သီႇၸိၼ်ႈၽိင် ၽွမ်ႉဝႃႈ တေလူင်းလၢႆးမိုဝ်း ႁဵတ်းလႆႈလဵဝ် ပၢၼ်သိုပ်ႇပၢၼ်ၼၼ်ႉ ၶဝ်ပဵၼ်ၸိူင်ႉၼႆ ပိူင်ၶွမ်ႇမိဝ်ႇၼိတ်ႉၶဝ်။ ယွၼ်ႉပိူဝ်ႈၸိူင်ႉၼႆ ၼင်ႇဝႃႈ မိူင်းမႃႇလေးသျႃးဝႃႈ မိူင်းလၢႆလၢႆမိူင်းၼႆႉ ပဵၼ်မိူင်းၶိုၼ်ႈမၼ်းတင်းၼၼ်ႉၼႃႇ။ ၵူၺ်းၵႃႈ မိူင်းထႆးၼႆႉ ပဵၼ်မိူင်းၶိုၼ်ႈ ယွၼ်ႉပိူဝ်ႈသင်လႄႈ မိူင်းထႆးၼႆႉ မၼ်းၶိုၼ်ႈယႂ်ႇၼႃႇ။ မိူင်းထႆးၼႆႉၵေႃႈ မိူဝ်ႈတၢင်းၶဝ်မီးဝႃႈ ဢၼ်ၼႆႉ ပေႃးဝႃႈပဵၼ်ၽူႈၼမ်းၵူၼ်းၽၢၵ်ႈတႂ်ႈလႄႈ ၶိုၼ်ႈမႃးပဵၼ်ၼႃႇယူၵ်ႉၼႆၵေႃႈ ႁဵတ်းတႃႇၽၢၵ်ႈတႂ်ႈၵူၺ်း ဢမ်ႇႁဵတ်းပႃးတႃႇၽၢၵ်ႈၼိူဝ်။ ၵမ်းၼႆႉ ၼႂ်းၽၢၵ်ႈၼိူဝ်ၼႆႉ ပဵၼ်ဝႃႈပဵၼ်ၼႃႇယူၵ်ႉဝႃႈ ဢမ်ႇႁဵတ်းတႃႇၽၢၵ်ႈတႂ်ႈ ဢမ်ႇႁဵတ်းတႃႇၽၢၵ်ႈဢီႇသၢၼ်ႇ ၼၼ်ႉၶဝ်ၵေႃႈဢမ်ႇၶိုၼ်ႈယႂ်ႇ။ ၵူၺ်းၵႃႈ ဝၢႆးလင်မႃးၼႆႉ မိူင်းထႆးၼႆႉ ၶဝ်လႅၵ်ႈလၢႆႈဢႃႈ ဢမ်ႇဝႃႈတေပဵၼ်ၽူႈၼမ်းၽၢၵ်ႈလႂ်ၽၢႆႇလႂ်ၶိုၼ်ႈမႃးၵေႃႈယဝ်ႉ တေလႆႈႁဵတ်းပႃးၵူႈၽၢႆႇၽၢႆႇ တေလႆႈႁဵတ်းပႃးၵူႈၽၢၵ်ႈ တေလႆႈႁဵတ်းပႃးၵူႈတွၼ်ႈ။ ဝၼ်းမိူဝ်ႈလဵဝ်ၼႆႉ ႁဝ်းလႆႈႁၼ်မိူင်းထႆးၼႆႉၶိုၼ်ႈယႂ်ႇၼႃႇ။ လုင်းတူႇၶိုၼ်ႈမႃးဝႃႈၼႆ ၸွမ်ၽွင်းလုင်းတူႇၶိုၼ်ႈမႃးၼႆ ႁဵတ်းပၼ်ဢီႇသၢၼ်ႇ ႁဵတ်းပၼ်ၵူၼ်းတၢင်းၵဵင်းမႆႇ ႁဵတ်းပၼ်ၵူၼ်းတၢင်းၽၢၵ်ႈတႂ်ႈသၢမ်ၸင်ႇဝတ်ႇၼႃႇ။ ႁဵတ်းၼႆ ႁႂ်ႈၵူႈၶိူဝ်းၶိူဝ်းလႆႈႁပ်ႉၽွၼ်းလီမႃးတင်းၼမ်ဢႃႈ။ ၸင်ႇဝႃႈ မိူင်းႁဝ်းၶႃႈၼႃႇၼႆ တူၺ်းၶႃႈလႄႈ မၢၼ်ႈမႃးယိပ်းဝႃႈၼႆ မိူဝ်ႈပၢၼ်သိုၵ်းမၢၼ်ႈမႃးယိပ်းၼႆ ၸင်ႇပူၵ်းပွင်သင်သေမဵဝ်းၶႃႈ မိူင်းႁဝ်းၶႃႈ ဢမ်ႇပူၵ်းပွင်။ ၵမ်းၼႆႉ ဢွင်ႇသၢၼ်းသူႉၵျီႇမႃးယိပ်းၼႆ 5 ပီၼႆႉ ဢွင်ႇသၢၼ်းသူႉၵျီႇၼႆႉ မႃးပူၵ်းပွင်မိူင်းႁဝ်းၶႃႈၼႆႉ တင်းၼမ်ဢႃႈၼႃႇ။ ႁဵတ်းပၼ်သဵၼ်ႈတၢင်းၵႃး ဢၼ်ၵႂႃႇလႆႈ ၶႅမ်ႉၶႅမ်ႉလႅပ်ႈလႅပ်ႈမၼ်းၼႃႇ လႆႈဝႃႈၽုတ်းၶိုၼ်ႈမႃးတင်းၼမ်ဢႃႈၼႃႇ။ မိူၼ်ၸိူင်ႉၼင်ႇ မိုဝ်းထိုဝ်ဝႃႈသင်ဝႃႈၸိူဝ်းၼႆႉ မိူဝ်ႈပၢၼ်တဵင်းသဵင်ႈၶႃႈၼေႃႈ လႆႈၸႂ်ႉၵၼ်ၵႂႃႇၵူႈႁိူၼ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ မၼ်းတိုၵ်ႉတဵမ်ၵၢၼ်တႄႇၸႃႉ ၽြႃးမႃႉတႄႇငဝ်းၼႃႇ။ ဢၼ်ႁဝ်းမီးၶၢဝ်းယၢမ်းထူၺ်ႈၸႂ်လီလီလႄႈ ႁဵတ်းၵၢၼ်လႆႈလီလီ ၵူၺ်းၵႃႈဝႃႈ ထၢမ်ဝႃႈ လွတ်ႈလႅဝ်းတဵမ်ထူၼ်ႈ ပႆႇတဵမ်ထူၼ်ႈၼႃႇ။ ၼႂ်းႁူဝ်ပၢၵ်ႇၼႆႉ ႁဵတ်းလႆႈမွၵ်ႈ 60 ၵူၺ်း။ တီႈလိူဝ်ၼႆႉ ဢႃႇၼႃႇသိုၵ်းမၢၼ်ႈ တိုၵ်ႉၵမ်ဝႆႉဢႃႈ။ ၵူၺ်းၵႃႈ ဝၼ်းမိူဝ်ႈၼၼ်ႉၼႆႉ ၶၢဝ်းတၢင်း 10 ပီၼႆႉ မိူင်းႁဝ်းႁူမ်ႈတုမ်တူဝ်ၼႆႉ လႅၵ်ႈလၢႆႈလႆႈဝႆးတႄႉတႄႉၶႃႈၼႃႇ။ ႁဵတ်းႁႂ်ႈၵူၼ်းမိူင်းႁဝ်းၶႃႈ မီးယူႇမီးၵိၼ်မႃးတင်းၼမ်ၶႃႈၼႃႇ။ သင်ၸိူဝ်ႉဝႃႈ ႁဝ်းၺႃးၽူႈၼမ်း တီႈလီ ဝူၼ်ႉၵႂၢင်ႈႁၼ်ၵႆ ဝူၼ်ႉပႃးတႃႇၵူႈၶိူဝ်းၶိူဝ်း ဢမ်ႇဢဝ်ၶိူဝ်း ဢမ်ႇဢဝ်ၶိူဝ်း ဢဝ်ၶိူဝ်းမႃးပဵၼ်ယႂ်ႇၼႆ ဝၼ်းမိူဝ်ႈၼႆႉ ႁဝ်းၶႃႈဢမ်ႇလႆႈၶွႆမိူင်းထႆး ႁဝ်းဢမ်ႇလႆႈၶွႆမိူင်းၶႄႇ လိမ်ႇလီလၢႆလၢႆမိူင်းၼႆႉ တေယိူင်ႈမိူင်းႁဝ်းထႅင်ႈလူးၵွၼ်ႇၼႃႇ။ မိူင်းႁဝ်းၼႆႉ ၽိင်ႈငႄႈၽိင်ႈထုင်းႁဝ်းၵေႃႈၼမ်ၼႃႇ။ ဝၢၼ်ႈမိူင်းတီႈမီးဝတ်ႉထၼထမ်းတီႈၶႅမ်ႉ မီးလၢႆၽႃႇသႃႇ မီးလၢႆၸၢဝ်းၶိူဝ်း ဝၢၼ်ႈမိူင်းၼၼ်ႉ ပေႃးမေႃႁၵ်ႉၵၼ် မေႃပူၵ်းပွင်ၼႆ ဝၢၼ်ႈမိူင်းၼၼ်ႉၶိုၼ်ႈယႂ်ႇဢႃႈ။ ယွၼ်ႉပိူဝ်ႈသင် မၼ်းတေပဵၼ်တီႈလႄႇတီႈလဵၼ်ႈပိူၼ်ႈ ဢၼ်ႁွင်ႉဝႃႈ แหล่งท่องเที่ยว ၶႃႈၼႃႇ ၵႂၢမ်းထႆးၶႃႈၼႃႇ။ မၼ်းတေပဵၼ်တီႈလႄႇတီႈလဵၼ်ႈပိူၼ်ႈ ပေႃးဝႃႈပဵၼ်တီႈလႄႇတီႈလဵၼ်ႈၼႆၼႆ ဝၢၼ်ႈမိူင်းတီႈၵူၼ်းမႃးလႄႇၼမ်ၼမ်ၼၼ်ႉ ဝၢၼ်ႈမိူင်းၼၼ်ႉတိုၼ်းၶိုၼ်ႈယႂ်ႇၵမ်းလဵဝ်။ မိူင်းႁဝ်းၶႃႈၼႆႉ ႁဝ်းဢမ်ႇလႆႈငိုၼ်းတီႈၵူၼ်းလႄႇဝၢၼ်ႈလၢဝ်းမိူင်းမႃးတႄႉတႄႉၼႃႇ။ ႁဝ်းတိတ်းၸပ်းမိူင်းၶႄႇ ႁဝ်းတိတ်းၸပ်းမိူင်းၵလႃး ႁဝ်းတိတ်းၸပ်းမိူင်းထႆး တိတ်းၸပ်းမိူင်း ပင်ႇၵလႃးတဵတ်ႉၼႃႇ ယဝ်ႉၵေႃႈတိတ်းၸပ်းမႃႇလေးသျႃး မႃႇလေးသျႃးၵေႃႈ ဢမ်ႇႁၢင်ႇၵၼ်ၵႆၵေႃႈ ၶိုဝ်းၶႅၼ်းၼၼ်ႉ ၼမ်ႉပၢင်ႇလၢႆႇၵူၺ်း။ ပေႃးဝႃႈမိူင်းၸိူဝ်းၼၼ်ႉၼႆ သင်ၸိူဝ်ႉဝႃႈမိူင်းႁဝ်းၶႃႈၼႆႉ မီးပၢင်တိုၵ်း မီးပၢင်ယိုဝ်း မီးလွင်ႈႁူမ်ႇလူမ်ႈ မီးယေးၵူႈတီႈ ဢမ်ႇဝႃႈဝၢၼ်ႈၼွၵ်ႈတေႃႇၼႂ်းဝဵင်း မီးၵူၼ်းႁူမ်ႇလူမ်ႈပၼ်ဝႃႈၼႆၸိုင် ပိူၼ်ႈတေမႃးလႄႇမိူင်းႁဝ်းၼႆ 1 ဝၼ်းၼႆ ႁဝ်းတေလႆႈငိုၼ်းၼႆ လၢႆမိုၼ်ႇလၢၼ်ႉၼႃႇ လၢႆမိုၼ်ႇလၢၼ်ႉဢေႃႈ တေႃႇဝၼ်းၵူၺ်း ဢမ်ႇဝႃႈတေႃႇလိူၼ်ၼေႃႈ။ ပေႃးဝႃႈ ၶႄႇၼႆႉ ၶဝ်မႃး 10 လၢၼ်ႉၼႃႇ မႃးလႄႇမိူင်းႁဝ်းၼႆႉ ႁဝ်းတေလႆႈၵႃႈႁိုဝ်ၶႃႈ။ ၵလႃးၼႆႉ မိူင်းၶဝ်ၼႆႉ မီး 1500 လၢၼ်ႉၼႆႉ ဢဝ်မႃး 100 လၢၼ်ႉၵူၺ်း တေႃႇ 1 ပီၼႆႉ ႁဝ်းပဵၼ်သထေးယွၼ်ႉမႃးၼႃႇ။ ငိုၼ်းၶဝ်ၼၼ်ႉ တေလႆႈမႃးၸၢႆႇတီႈလူင်ပွင်ၸိုင်ႈႁဝ်းၶႃႈၼႃႇ။ ၵူၼ်းၶဝ်ႈမိူင်းမႃးၼႆႉ မီးမိူင်းလႂ်တီႈမၼ်းၸၢႆႇငိုၼ်းၼႃႇ။ မိူၼ်ၸိူင်ႉၼင်ႇ ႁဝ်းမႃးမိူင်းထႆးႁဝ်း ပေႃးႁဝ်းၶဝ်ႈမႃးတၢမ်းပၵ်းၵဝ်ႇပိူင်ၵဝ်ႇ ႁဝ်းမႃးတူၺ်းငဝ်းလၢႆး ဢၼ်တီႈပၵ်းပိူင်မိူင်းထႆးႁွင်ႉႁဝ်းပႆၶဝ်ႈမႃးၼႆႉ ႁဝ်းသဵင်ႈၼႆႉ ဢမ်ႇတႅမ်ႇၵႂႃႇ 300 တေႃႇၼိုင်ႈၵေႃႉ တီႈဢေႇမၼ်းၼႃႇ တေလႆႈသဵင်ႈလဵဝ်ၼႃႇ။ ၵမ်းၼႆႉ ႁဝ်းမႃးဢဝ်ငိုၼ်းႁဝ်းမႃး မႃးၵိၼ် မႃးၸၢႆႇ မႃးသိုဝ်ႉ မႃးလႄႇ ႁဝ်းၵႂႃႇလႄႇတီႈလႂ်ၵေႃႈ ၸၢႆႇငိုၼ်းတီႈၼၼ်ႈ၊ ႁဝ်းၵႂႃႇၵိၼ်တီႈလႂ် ၸၢႆႇငိုၼ်းတီႈၼၼ်ႈ၊ ႁဝ်းၼွၼ်းတီႈလႂ် ၸၢႆႇငိုၼ်းတီႈၼၼ်ႈ၊ ႁဝ်းၵႂႃႇၵႃႉၵႂႃႇၶၢႆတီႈလႂ် ႁဝ်းၸၢႆႇငိုၼ်းတီႈၼၼ်ႈ။ ဢၼ်ငိုၼ်းၼႆႉ ၶိုၼ်းၶဝ်ႈၼႂ်းမိူင်းပိူၼ်ႈ တင်းၼမ်တင်းလၢႆၶႃႈ။ ၸင်ႇဝႃႈ မိူင်းထႆးၼႆႉ ၶဝ်ႈၸႂ်ယဵၼ်ၼႃႇ ၼၵ်ႉထွင်ႈထဵဝ်ႈၶႄႇ မိူင်းထႆး ဢွၼ်ဝွၼ်းတေႃႇၶႄႇ ၵူမ်ႈႁူဝ်တေႃႇၶႄႇ ဝၼ်းမိူဝ်ႈၼႆႉၵေႃႈ ယွၼ်ႉပိူဝ်ႈသင်ၶႃႈ။ ယွၼ်ႉပိူဝ်ႈၸႂ်ယႂ်ႇ ၼၵ်ႉထွင်ႈထဵဝ်ႈမိူင်းၶႄႇ ႁွင်ႉဝႃႈ ၵူၼ်းလႄႇဝၢၼ်ႈလၢဝ်းမိူင်း မိူင်းၶႄႇ မႃးလႄႇမိူင်းထႆးၶႃႈ။